မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ လၢၵ်ႇလၢၵ်ႇလၢႆးလၢႆး လူႉဢၼ်ၵိူတ်ႇၼိူဝ်ႁိူဝ်းမိၼ်ၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လၢၵ်ႇလၢၵ်ႇလၢႆးလၢႆး ၼိူဝ်ႁိူဝ်းမိၼ်ၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်သၢႆၵၢၼ်မိၼ် Caribbean Airlines ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢွၵ်ႇမႃးယိုၼ်ယၼ်ဝႃႈ မီးၼၢင်းယိင်းၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈၶႃႈ လႆႈၵိူတ်ႇလုၵ်ႈၼိူဝ်ႁိူဝ်းမိၼ် မိူဝ်ႈၽွင်းတီႈလုၵ်ႉမႃးတီႈမိူင်းၸႃႇမႄးၵႃးသေၵေႃႈ မုင်ႈၼႃႈၸူးဝဵင်းလူင်ၼိဝ်းယွၵ်ႉ မိူင်းဢမေႇရိၵႃးၼႆဢေႃႈ။ ပိူင်ပဵၼ်ၼႆႉတႄႉၵေႃႈ လႆႈၵိူတ်ႇၶိုၼ်ႈၽွင်းတီႈဢၼ်ႁိူဝ်းမိၼ်ၼႆႉ တိုၵ်ႉတေလူင်းၵိုတ်းတီႈၵႂၢင်းႁိူဝ်းမိၼ် JFK ၼႆၼေႃႈ။ ပေႃးယဝ်ႉၵေႃႈ လုၵ်ႈဢွၼ်ႇၼႆႉၵေႃႈ ၵိူတ်ႇဢွၵ်ႇမႃးၼင်ႇလွတ်ႈၽေး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇသၢႆၵၢၼ်မိၼ်ၶဝ်လၢတ်ႈဝႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၼႆႉတႄႉၵေႃႈ တေလႆႈဝႃႈလၢၵ်ႇလၢႆးဝႆႉၼႆၶႃႈ။ လုၵ်ႈဢွၼ်ႇၼႆႉ ၵိူတ်ႇၼိူဝ်ႁိူဝ်းမိၼ်မၢႆ BW 005 လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇယိုၼ်ယၼ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၼင်ႇပဵၼ်တၢင်းၵၢၼ်ၼႆၶႃႈဢေႃႈ။ ဝၢႆးလင်သေ ႁိူဝ်းမိၼ်ၼႆႉ လူင်းၵိုတ်းယဝ်ႉၶႃႈၼေႃႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈမႃးလုမ်းလႃးတူၺ်းထိုင် တင်းမႄႈလႄႈတင်းလုၵ်ႈၵမ်းလဵဝ်ၶႃႈၼႃႇ။ လႆႈႁူႉဝႃႈ တင်းမႄႈလႄႈတင်းလုၵ်ႈၼႆႉ လွတ်ႈၽေးၼႆၶႃႈဢေႃႈ။ ၵေႃႈတေလႆႈဝႃႈပဵၼ်လွင်ႈတီႈတိုၼ်ႇတႃတိုၼ်ႇၸႂ် ယဝ်ႉၵေႃႈ လွင်ႈႁူမ်ၸူမ်းၸွမ်းၼႆၶႃႈၼေႃႈ။ ၵူၼ်းတီႈၶီႇဝႆႉၼိူဝ်ႁိူဝ်းမိၼ် ဝႃႈသင်ဝႃႈၸိူင်ႉၼႆႁႄႉၼႆၶႃႈ။ တၢင်းၾၢႆႇသၢႆၵၢၼ်မိၼ်ၼႆႉၵေႃႈ ယွင်ႈဢၢမ်းလွင်ႈႁဵတ်းၵၢၼ်ၶွင်ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၶႃႈၼေႃႈ တီႈဢၼ်မေႃႁပ်ႉမိုဝ်းသၢႆငၢႆငဝ်းလၢႆး ၸိူင်ႉၼင်ႇၼႆၼႆၼႃႇၼေႃႈ။ ပေႃးယဝ်ႉၵေႃႈ မီးလွင်ႈၶပ်းၶိုင်ႁဵတ်းသၢင်ႈၸွမ်းၼင်ႇၶၵ်ႉၶၵ်ႉတွၼ်ႈတွၼ်ႈ ႁဵတ်းၸိူင်ႉၼႆႁႄႉၵေႃႈ လုမ်းလႃးတူၺ်းထိုင်လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၵူၼ်းဢွၵ်ႇၶၢဝ်းတၢင်းလႆႈတင်းမူတ်းၼႆၶႃႈ။ လူၺ်ႈတီႈဢမ်ႇမီးလွင်ႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉဢီႈသင်ၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CBS News တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁၼ်ထိုင်ဝႃႈ ၸွင်ႇလၢၵ်ႇလၢႆးၶႃႈႁႃႉ ၸွင်ႇလီဢၢမ်းႁႃႉၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ၸိုဝ်ႈၸႂ်ႈၵႄႈၼေႃႈၼႆၶႃႈၼေႃႈ။ သမ်ႉမႃးၵိူတ်ႇမိူဝ်ႈၽွင်းတီႈမိၼ်ယူႇၼိူဝ်ၼႃႈၾႃႉ တီႈဝဵင်းလူင်ၼိဝ်းယွၵ်ႉၶႃႈ။ မိူဝ်ႈၽွင်းတီႈႁိူဝ်းမိၼ်ၼႆႉ တေလူင်းၵိုတ်းႁဵတ်းၼႆၼႃႇၶႃႈၼႃႇ။ သမ်ႉမႅၼ်ႈမိူဝ်ႈၶိင်ႇၶၢဝ်းယၢမ်းတီႈတေလူင်းၵိုတ်းလီလီ ႁဵတ်းၸိူင်ႉၼႆ ၽိူဝ်ႇဝႃႈလူင်းၵိုတ်းၵေႃႈ မေႃယႃၶဝ်ၵေႃႈ ပႂ်ႉဝႆႉယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁႄႉလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵူၼ်းလွမ်ၶဝ်ႈမိူင်းၶႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇၶႃႈၼေႃႈ။ ထုၵ်ႇၺႃးတီႉၺွပ်းၼႆၶႃႈၼေႃႈ 80 ၵေႃႉၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇလဝၵ တီႈသူင်ၶလႃၶႃႈၼေႃႈ လႆႈၶဝ်ႈၵူတ်ႇထတ်းတီႈၼႂ်းပႃႇ ဢၼ်မီးဝႆႉယူႇတီႈဢိူင်ႇၼႃးမွမ်ႇ ၸႄႈဝဵင်းၼႃးမွမ်ႇသေၵေႃႈ ႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ်ၼႆႉ မွၵ်ႈ 80 ၵေႃႉၶႃႈ။ မီးတင်းၽူႈယိင်းလႄႈၽူႈၸၢႆး သွၼ်ႈတူဝ်ဝႆႉယူႇတီႈၼႂ်းထိူၼ်ႇၼႂ်းပႃႇလႄႈ ၸိူဝ်းၼႆႉၼေႃႈ။ လႆႈတွင်ႈလႆႈထၢမ်ႁႄၸိူဝ်းၶဝ်ၼႆႉ ဢမ်ႇမီးပပ်ႉၶၢမ်ႈမိူင်း ဢမ်ႇမီးဝတ်းဝႃႈဢီႈသင်ၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈတီႉၺွပ်းၵုမ်းတူဝ်ၸိူဝ်းၶဝ်သေၵေႃႈ မႃးတွင်ႈမႃးထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း လႆႈႁူႉဝႃႈ ၸိူဝ်းၶဝ်ၼႆႉတႄႉၵေႃႈ ၶဝ်ႈမႃးတီႈၼႂ်းမိူင်းထႆး တၢင်းသဵၼ်ႈတၢင်းသၽႃႇဝၶႃႈၼေႃႈ လုၵ်ႉတီႈၽယႃးတူင်းသူႇ ၸႄႈမိူင်းယၢင်း သေၵေႃႈ ၶဝ်ႈမႃးတီႈၸေႇတီႇသၢမ်ဢူင်း တီႈၸႄႈတွၼ်ႈၵၢၼ်ႇၸၼပူႇရီ မိူဝ်ႈ 5 ဝၼ်းတီႈပူၼ်ႉမႃးၼၼ်ႉၶႃႈ။ သိုပ်ႇၼၼ်ႉၵေႃႈ မီးလွင်ႈဢဝ်ၵႃးၼႆႉ မႃးႁပ်ႉၶဝ်ပဵၼ်တွၼ်ႈပဵၼ်တွၼ်ႈၵႂႃႇ ၸိူင်ႉၼႆၶႃႈဢေႃႈ။ ၵႃးဢၼ်မႃးႁပ်ႉၶဝ်ၵမ်းလိုၼ်းသုတ်းၼႆႉတႄႉၵေႃႈ ပဵၼ်ၵႃးလူင်ႁူၵ်းလေႃႉၼႆၶႃႈၼႃႇ။ ၽိူဝ်ႇဝႃႈႁပ်ႉၶဝ်မႃးယဝ်ႉၵေႃႈ ဢဝ်ၶဝ်မႃးပွႆႇပႅတ်ႈတီႈၼႂ်းပႃႇၼၼ်ႉ မိူဝ်ႈၽွင်းၵၢင်ၸဝ်ႉ ၸိူင်ႉၼႆၶႃႈ။ ၸိူဝ်းၶဝ်တႄႉ မီးယိူင်းဢၢၼ်းတေၵႂႃႇႁဵတ်းၵၢၼ်တီႈမိူင်းမႃးလေးသျႃး လႆႈၸၢႆႇပၼ်ၵႃႈၼၢႆးၼႃႈပွႆးၸႃးၼႆႉ 5 ထိုင် 10 လၢၼ်ႉပျႃးၶႃႈ။ တူၵ်းငိုၼ်းထႆးမွၵ်ႈ 79,000 ထိုင် 150,000 ဝၢတ်ႇ ၸိူဝ်းၼႆႉ တေႃႇၼိုင်ႈၵေႃႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶႃႈလၢမ်းဝႃႈ ၵူၼ်းတီႈဢၼ်ဢွၼ်မႃးၼၼ်ႉ ၶဝ်ၵေႃႈလႅပ်ႈၵူဝ်ၺႃးလၢၼ်ႇဝႃႈသင်ဝႃႈၸိူင်ႉၼႆႁႄၵေႃႈ လႆႈဢဝ်ဢၼ်ပဵၼ်ပီႈၼွင်ႉႁႅင်းၵၢၼ်ၼႆႉ ပွႆႇဝႆႉတီႈၼႂ်းပႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းႁႃတူဝ်ၵူၼ်းတီႈဢၼ်ၵဵဝ်ႇၶွင်ႈဝႃႈသင်ဝႃႈၸိူင်ႉၼႆၼႆႉ မႃးပၼ်တူတ်ႈတၢမ်ၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ ဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼေႃႈ။ ထုၵ်ႇၺႃးပွႆႇဝႆႉတီႈၼႂ်းပႃႇထိူၼ်ႇဝႃႈ ႁမ်ႉႁိုဝ်ၼၼ်ႉ တၢင်းၵိၼ်တၢင်းယမ်ႉၶႃႈၼေႃႈ ၼမ်ႉဝႃႈတၢင်းၵိၼ်ဝႃႈ သင်ဝႃႈၸိူင်ႉၼႆၼႆၶႃႈၼေႃႈ။ လွင်ႈတၢင်းတုၵ်ႉၶလူင်ၼႆႉလႄႈ ဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၶႃႈၼႃႇ။ ၵွပ်ႈၼၼ်ၼႃႇဝႃႈ ပေႃးဝႃႈပဵၼ်လႆႈၼႆ မိူဝ်ႈႁဝ်းတေၵႂႃႇတီႈလႂ်မိူင်းလႂ် သမ်ႉဝႃႈၶႃႈၼေႃႈ ပေႃးမီးဝတ်းဝႂ်ႁေၵႂႃႇလႆႈ မၼ်းၵေႃႈတေတိူဝ်းလွတ်ႈၽေးဢိတ်းၼိုင်ႈ ႁဵတ်းၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တၢင်းပွတ်းတွၼ်ႈသၢမ်ၸဵင်ႇၶမ်းၼႆၶႃႈ မိူဝ်ႈလဵဝ်ၼႆႉ ဢၢႆၵွင်ႉဢၢႆၵႂၼ်းၼႆႉ ပဵၼ်ၸႂ်ယဝ်ႉၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈလႅၼ်လိၼ်ထႆးလၢဝ်း မိူင်းႁူမ်ႈတုမ် ဢမ်ႇၼၼ် တီႈႁွင်ႉဝႃႈ သၢမ်ၸဵင်ႇၶမ်းၼၼ်ႉၼႆၶႃႈ ပဵၼ်ဢၢႆၵွင်ႉဢၢႆၵႂၼ်း သုမ်ႇငမ်းၵႂႃႇသဵင်ႈမူတ်းၼႆ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇ ပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ တၢင်းပွတ်းတွၼ်ႈမႄႈသၢႆ တႃႈၶီႈလဵၵ်းၵေႃႈ မိူၼ်ၵၼ်ယဝ်ႉၼႆၶႃႈၼႃႇ ဢၢႆၵွင်ႉဢၢႆၵႂၼ်း မိူင်းသမ်ႉပေႃးမူဝ်းလူင်ဝႆႉ ႁဵတ်းၼႆၶႃႈဢေႃႈ။ ပိုၼ်ႉတီႈဢၼ်တီႈပီႈၼွင်ႉၶႃႈယူႇၼႆႉ ၸွင်ႇပဵၼ်ၶႃႈ ၸွင်ႇမိူင်းတိုၵ်ႉမူဝ်းယူႇၶႃႈၼေႃႈ။ မိူဝ်ႈလဵဝ် မၢင်ပိုၼ်ႉတီႈတႄႉ ၾူၼ်တူၵ်းယဝ်ႉၼႆၵေႃႈ တေလႆႈဝႃႈၶႅၼ်းၵႂႃႇဢိတ်းၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉပဵၼ်တီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႉယွပ်းလႆႈၵူၼ်းတႆး တေလႆႈဝႃႈၸိူင်ႉၼႆၼႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵူတ်ႇထတ်းဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ တီႈႁိမ်းႁွမ်းၵၢတ်ႇၸၢင်ႉၽိူၵ်ႇၼႆဝႃႈၼႃႇ ႁူပ်ႉထူပ်းႁၼ်ၵူၼ်းယၢၼ်မိူင်း ပဵၼ်တႆးၼႆ ၵမ်းလဵဝ် ပိူၼ်ႈတႅမ်ႈဝႆႉၼႆၶႃႈၼႃႇ။ တင်းၼမ်တင်းလၢႆဝႃႈ ၸိူဝ်းၶဝ်ၼႆႉတႄႉၵေႃႈ ႁဵတ်းၵၢၼ်ပဵၼ်လုၵ်ႈၸၢင်ႈ တေသႅင်ႇတၢင်းၵိၼ် တီႈႁိမ်းႁွမ်းၵၢတ်ႇၽၵ်းတူၸၢင်ႉၽိူၵ်ႇ ပေႃးယဝ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈ ၶီႇလူတ်ႉၶိူင်ႈ ၶီႇႁၢင်ႈ ၶီႇလူတ်ႉဢမ်ႇမီးမၢႆၼႆႁႃႉ ၶီႇလူတ်ႉဢမ်ႇႁူႉမၢႆလူတ်ႉၶဝ်ဝႃႈပဵၼ်မၢႆသင် သေယဝ်ႉၵေႃႈ သမ်ႉသဵင်လင် သႂ်ႇတေႃႇသဵင်လင် တိူဝ်ႉၶိူၵ်ႈလွင်ႈယူႇသၢင်ႈသဝ်းၵူၼ်းမိူင်းပိူၼ်ႈလၵ်ႉလၢႆ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မႆႈၸႂ်ပႃးလွင်ႈႁူမ်ႇလူမ်ႈႁဵတ်းၼႆဢေႃႈ။ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းၼႆၵေႃႈ လႆႈႁူပ်ႉထူပ်းႁၼ်ၸိူဝ်းၶဝ်ၼႆႉ တင်းမူတ်း 12 ၵေႃႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈတီႉယွပ်းၵုမ်းတူဝ်ၶဝ် ထၢမ်တူၺ်းလွင်ႈဝတ်းလွင်ႈဝႂ်ႁေၵေႃႈ လႆႈႁူႉဝႃႈ ၸိုဝ်ႈပေႃႈလဵင်ႉၼၢႆးၸၢင်ႈ တီႈႁဵတ်းၵၢၼ်ၼႂ်းဝတ်းလႄႈ ဢၼ်ႁဵတ်းၵၢၼ်ၸွမ်းသမ်ႉ မၼ်းဢမ်ႇၸႂ်ႈတီႈလဵဝ်ၵၼ်ၼႆၶႃႈဢေႃႈ။ ၵေႃႈၺႃးဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈလၢတ်ႈဝႃႈ ၶဝ်မီးတၢင်းၽိတ်းၸိူင်ႉၼၼ်ၸိူင်ႉၼႆသေၼႆ လႆႈဢဝ်တူဝ်ၸိူဝ်းၶဝ်ၼႆႉ ၵႂႃႇတီႈႁူင်းပလိၵ်ႈၸၢင်ႉၽိူၵ်ႇသေ တေပၼ်တူတ်ႈတၢမ်ႇၵႂႃႇ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၵေႃႈ ပေႃးဝႃႈႁဝ်းမႃးလၢတ်ႈၵဵဝ်ႇၵပ်းပႃးလွင်ႈႁႅင်းၵၢၼ်ယၢၼ်မိူင်းၸိူဝ်းၼႆႉၼႆၶႃႈၼႃႇ မိူဝ်ႈလဵဝ်ၼႆႉတႄႉ ၵေႃႈၶႂ်ႈယွၼ်းႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၶႃႈၼေႃႈ။ မိူဝ်ႈဝၼ်းတၢင်းၼႆႉ ၽူႈမီးပုၼ်ႈၽွၼ်းၶဝ် တေလူင်းထတ်းပဵၼ်မိူဝ်ႈပဵၼ်ပွၵ်ႈဝႃႈ သင်ဝႃႈႁဵတ်းၸိူင်ႉၼႆ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈႁူမ်ႈမိုဝ်းၵၼ်တင်းၵူၼ်းဝၢၼ်ႈ ပေႃးဝႃႈ ၵူၼ်းဝၢၼ်ႈၶႃႈၼေႃႈ ပိူၼ်ႈႁူပ်ႉထူပ်းႁၼ်လွင်ႈလၢၵ်ႇလၢႆးႁၢင်ႈၼႆ ပိူဝ်ႈတႃႇႁူမ်ႇလူမ်ႈလွတ်ႈၽေးၼႂ်းပိုၼ်ႉတီႈၼႆႉၼေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ တိူင်ႇလၢတ်ႈမႃးလႆႈတႃႇသေႇၼႃႇ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႄႇ။ ၵမ်ႈၼမ်ယဝ်ႉၶႃႈ ပေႃးဝႃႈႁဝ်းၶႃႈမေႃယူႇမေႃၵိၼ်ဝႃႈ သင်ဝႃႈၼႆၵေႃႈ မၼ်းတေတိူဝ်းလွတ်ႈၽေးၼၼ်ႉၶႃႈၼႃႇၼေႃႈ။ ယွၼ်းႁႂ်ႈယူႇလီလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။